မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ လႆႈၵိူတ်ႇၶိုၼ်ႈပိူင်ပဵၼ်လၢၵ်ႇလၢႆး ၼိူဝ်တွင်ႉၾႃႉၵၢင်ႁၢဝ် တီႈမိူင်းၶႄႇၼႆႉၶႃႈဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်ဝႃႈ ဢေႈ တေပဵၼ်ဢတိၵ်ႈၼမိၵ်ႈသင်သေမဵဝ်းမဵဝ်းယူႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် မွၵ်ႇၵုမ်ႈၵွၼ်ႈၼႆၶႃႈ ၸိုဝ်ႈႁွင်ႉဝႃႈ ဢႃႇၶၢတ်ႉၼႆၶႃႈဢေႃႈ။ ဢၼ်ၼႆႉပေႃႇမႃးၼိူဝ်ၼႃႈၾႃႉ တီႈႁိမ်းႁွမ်း ႁိူၺ်ႉၾိူင်ၶူဝ် မိူင်းၸၢင်ၸဵၵ်ႉၶူဝ် ဝဵင်းလူင်ႁိူဝ်ပိူၺ်ႇ မိူင်းၶႄႇၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇၽွင်းၵၢင်ၶမ်ႈ ဝၼ်းထီႉ 4 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း လႄႈ ၵူၼ်းဢႅဝ်ႇလႄႇ ဢၼ်ပိူၼ်ႈႁူပ်ႉထူပ်းႁၼ်ၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၶႃႈၼႃႇ။ မၢင်ၸိူဝ်းၼႆႉ သမ်ႉပေႃးႁူႉသိုၵ်းဝႃႈ မိူၼ်ၸိူင်ႉၼင်ႇ မွၵ်ႇၵုမ်ႈဢၼ်ၼႆႉၼႆႉ တေၶဝ်ႈမႃးၵိုၼ်းၵိၼ်တူဝ်ၸဝ်ႈၵဝ်ႇႁဝ်းယူႇၼႆ ႁဵတ်းၸိူင်ႉၼႆၵၼ်ယူႇ။ ၵွပ်ႈပိူဝ်ႈဝႃႈ ဢၼ်မွၵ်ႇၵုမ်ႈဢၼ်ၼႆႉၼႆႉ မၼ်းလူင်းတႅမ်ႇႁႅင်းၼႃႇဢႃးလႃး ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၾိင်ႈၾႃႉရႃႇသီႇၶႃႈၼေႃႈ ႁွင်ႈၵၢၼ်ၾၢႆႇပၵ်းတႃပႂ်ႉတူၺ်း သၽႃႇဝသိင်ႇဝႅတ်ႉလွမ်ႉၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ တိူၼ်းဝႃႈ မၼ်းၸၢင်ႈပဵၼ်ၾူၼ်လူင်လူမ်းႁႅင်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈလူင်ႉလႅၼ်ႇၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ မွၵ်ႇၵုမ်ႈၵွၼ်ႈဢၼ်ၼႆႉၼႆႉ ႁွင်ႉဝႃႈ မွၵ်ႇၵုမ်ႈဢႃႇၶၢတ်ႉ ဢမ်ႇၼၼ်ၵေႃႈ မွၵ်ႇၵုမ်ႈၸၼ်ႉ ႁဵတ်းၼႆဢေႃႈ။ ပေႃးဝႃႈမၼ်းပိူင်ပဵၼ်ၸိူင်ႉၼႆ ပေႃႇမႃးယဝ်ႉၼႆ ဢမ်ႇၸႂ်ႈၶႃႈ မၼ်းၼႆႉၵေႃႈ ၸၢင်ႈဢွၼ်ဢဝ် လူမ်းလူင်ၼႆႉၶႃႈ ၶဝ်ႈမႃးၸွမ်း ႁဵတ်းၸိူင်ႉၼႆၼႃႇ။ သေၵေႃႈ တေႁဵတ်းႁႂ်ႈ တၢင်းပွတ်းတွၼ်ႈၸိူဝ်းၼၼ်ႉၼႆႉၼႆ ပဵၼ်ၾူၼ်တူၵ်းႁႃႉ လူမ်းႁႅင်းႁႃႉ လႆႈၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ တီႈလႂ်တၢင်းလႂ် သမ်ႉဝႃႈ ပေႃးဝႃႈႁၼ် ပိူင်ၾၢင်ႁၢင်ႈၸိူင်ႉၼႆၸိုင်ၼႆ မၼ်းပွင်ႇဝႃႈ မၼ်းပဵၼ်သၢႆငၢႆငဝ်းလၢႆးဢၼ်ၼႄလႄႈ ဢၼ်ပၼ်ၾၢင်ႉတိူၼ်းဝႃႈ မၼ်းတေၸၢင်ႈပေႃႇပဵၼ်မႃး လူမ်းလူင်ႁၢဝ်ႈႁႅင်း ၾူၼ်လူင်တူၵ်းႁႅင်း ဢမ်ႇၼၼ်ၵေႃႈ တင်းၾူၼ်တင်းလူမ်းလႄႈ ၸိူင်ႉၼႆၶႃႈဢေႃႈ။ ၵေႃႈၼႄႉၼမ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၶိပ်ႈၼႅတ်ႈႁႃတီႈလွတ်ႈၽေးၵၼ် ႁင်းၽႂ်ႁင်းမၼ်း ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃႇရမ်ႇ တၢင်ႇဝႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ႁိူဝ်းတၢင်ႇၵူၼ်းဢႅဝ်ႇလႄႇလူမ်ႉၶႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ တင်းၼမ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ႁိူဝ်းတၢင်ႇၵူၼ်းဢႅဝ်ႇလႄႇ တီႈၵုၼ်ႁွၼ်ႇမႄႇရုတ်ႉငူၺ်ႇ ဢၼ်ၼႆႉၼေႃႈ ဢၼ်မၼ်းတေမီးဝႆႉယူႇတီႈ တၢင်းပွတ်းတွၼ်ႈၾင်ႇၵုၼ်ၾူႇၵူဝ်ႇ မိူင်းဝႅတ်ႉၼၢမ်း။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၢႆးဝၼ်း ဝၼ်းထီႉ 11 တီႈပူၼ်ႉမႃးၼၼ်ႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 15 ၵေႃႉၶႃႈ။ ဢၼ်လႆႈႁပ်ႉလွင်ႈတၢင်းၸွႆႈထႅမ်ႁေ လွတ်ႈမႃးၼႆႉ သမ်ႉမီးယူႇ 21 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ႁိူဝ်းသပိတ်ႉပူတ်ႉၶွင်ၶွမ်ႇပၼီႇ ဢူဝ်းသျၢၼ်း ၽိူၼ်း ဢၢႆႇလႅၼ်ႇ ၼႆၶႃႈ ၵေႃႈ ၵူၼ်းႁေႃႈ ၵူၼ်းၵုမ်းၵမ်မၼ်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ငဵၼ်ႁူင်ႇႁၢႆ ဢႃႇယုလႆႈ 57 ပီၼႆၶႃႈ။ ၵူၼ်းဢၼ်ႁဵတ်းၼႃႈတီႈပုၼ်ႈၽွၼ်း ပဵၼ်ၽူႈႁၢပ်ႇၵၢၼ်ၼိူဝ်ႁိူဝ်းမိၼ်ၼၼ်ႉသမ်ႉ သီႇၵေႃႉၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ လႆႈဢွၼ်ဢဝ်ၵူၼ်းဢႅဝ်ႇလႄႇၸၢဝ်းဢိၼ်းတီးယႃးၼႆႉ 32 ၵေႃႉ လုၵ်ႉတီႈၵုၼ်ႁွၼ်ႇမႄႇရုတ်ႉငူၺ်ႇ ယဝ်ႉၵေႃႈ မုင်ႈၼႃႈသူႇၸူး တႃႈႁိူဝ်းဢၢၼ်ႇထိူၺ်ႇ မၼ်းတေယူႇႁၢင်ႇၵႆၵၼ်တင်းၵႂၢင်ႈႁိူဝ်းမိၼ်ၾူႇၵူဝ်ႇ ၼႆႉမွၵ်ႈ 25 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆဢေႃႈ။ ဝၢႆးလင်သေ ဢွၵ်ႇယၢၼ်ၵုၼ်လႆႈမွၵ်ႈ 40 မႅတ်ႉ ၸိူင်ႉၼႆၼေႃႈ ၵေႃႈလႆႈၵိူတ်ႇၶိုၼ်ႈပိူင်ပဵၼ်ၽေးၵိုင်ႉၵၢင်ႉ ႁိူဝ်းပိၼ်ႈၶႂၢမ်းၼႆၶႃႈ ႁဵတ်းႁႂ်ႈၵူၼ်းဢၼ်ၶီႇဝႆႉၼိူဝ်ႁိူဝ်းတင်းသဵင်ႈတင်းမူတ်းၼႆႉၶႃႈၼႃႇ တူၵ်းလူင်းၼႂ်းပၢင်ႇလၢႆႇ ႁဵတ်းၸိူင်ႉၼႆၶႃႈဢေႃႈ။ ႁိူဝ်းဢွၼ်ဢဝ်ၵူၼ်းဢႅဝ်ႇႁိမ်းႁွမ်းၸိူဝ်းၼၼ်ႉၼႆႉၵေႃႈ လႆႈဢွၼ်ၵၼ်ႁိပ်ႈၼႅတ်ႈ ထႅဝ်ၵေႃႈမႃးၸွႆႈမႃးထႅမ် ၸႂ်ႉၶၢဝ်းယၢမ်းယူႇမွၵ်ႈ 5 မိၼိတ်ႉၼႆႉၼႆၶႃႈၼေႃႈ။ ၸိူဝ်းၶဝ်ၵေႃႈမႃးထိုင်ႁေ ၵူၺ်းၵႃႈဝႃႈ ၵူၼ်းဢၼ်ၺႃးၽေးမၢင်ၵေႃႉၼႆႉ မၼ်းၶၢင်ႉၶမ်ယူႇဝႆႉ ၼႂ်းႁိူဝ်းတႂ်ႈႁိူဝ်းဝႃႈသင်ဝႃႈ ႁဵတ်းၸိူင်ႉၼၼ် ယွၼ်ႉၵွပ်ႈပိူဝ်ႈဝႃႈ ႁိူဝ်းၼႆႉမၼ်းၸူမ်ယဝ်ႉ ဢမ်ႇၸႂ်ႈၶႃႈ။ ၵေႃႈတႃႇတေၸွႆႈထႅမ်မႃးလႄႈၵေႃႈ မီးလွင်ႈတၢင်းယၢပ်ႇဝႆႉယူႇ ႁဵတ်းၸိူင်ႉၼႆ။ ၾၢႆႇၼိုင်ႈၵေႃႈ သမ်ႉမီးလူမ်း မီးႁွၼ်ၼမ်ႉၵေႃႈႁႅင်း ႁဵတ်းၼႆ ၾူၼ်တႄႉၵေႃႈဢမ်ႇမီးၼႃႇ ၾူၼ်တႄႉၵေႃႈဢမ်ႇတူၵ်း ၵူၺ်းၵႃႈႁွၼ်ၼမ်ႉၵေႃႈႁႅင်း ႁဵတ်းၼႆၼႃႇ။ လႄႈယင်းမီးႁိူဝ်းဢွၼ်ဢဝ်ၵူၼ်းဢႅဝ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ဢွၼ်ဢဝ်ၵူၼ်းဢႅဝ်ႇယူႇ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသူင်ႇႁိူဝ်းၾၢႆႇၸွႆႈထႅမ်ၽေးၼႆႉသွင်လမ်း လႄႈ ၸဝ်ႈၼႃႈတီႈထႅင်ႈ 35 ၵေႃႉၶႃႈ မႃးၸွႆႈမႃးထႅမ် ၼႂ်းပွၵ်ႈၵမ်းၼႆႉ ႁဵတ်းၼႆၶႃႈဢေႃႈ။ တေႃႇပေႃးထိုင် ဝၢႆးဝၼ်းမိူဝ်ႈၶမ်ႈဝႃးၼႆႉ ဝၼ်းထီႉ 11 ၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸွႆႈထႅမ်မႃးလႆႈ ၵူၼ်းတင်းမူတ်းၼႆႉ 36 ၵေႃႉ ၶိုၼ်ႈၾင်ႇၶႃႈ။ မီးၵူၼ်းလွတ်ႈဢသၢၵ်ႈၼႆႉ 21 ၵေႃႉ လႄႈ ၵူၼ်းဢၼ်လူႉသဵင်ႈသၢႆၸႂ်သမ်ႉ 15 ၵေႃႉ ပဵၼ်ၽူႈယိင်းသွင်ၵေႃႉ လႄႈ ၽူႈၸၢႆး 13 ၵေႃႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶႃႈထွမ်ႇၶၢဝ်ႇႁူဝ်ၼႆႉယဝ်ႉ ၶႃႈၵေႃႈပဵၼ်ဢၼ်တူၵ်းဢူၵ်းတူၵ်းၸႂ်ၶႃႈၼႃႇ။ ႁဵတ်းသင်ၼႆ မၢင်ပွၵ်ႈမၢင်လႂ်ၼႆ ပေႃးဝႃႈႁဝ်းၶႃႈၵႂႃႇလႄႇၵႂႃႇဢႅဝ်ႇပၢင်လၢႆႇၼႆၵေႃႈ တေၵႆႉၵႂႃႇၶီႇႁိူဝ်းဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉပဵၼ်ထိုင်ႁိူဝ်းသပိတ်ႉပူတ်ႉၶႃႈၼႃႇ။ ဢေႃႈ ၵေႃႈပဵၼ်ၽေးၸိူင်ႉၼႆၼႆ မၢင်ပွၵ်ႈၼႆႉၵေႃႈဝူၼ်ႉဝႃႈ မၼ်းပဵၼ်ယူႇ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းတီႈပိူၼ်ႈႁေႃႈႁိူဝ်း ပိူၼ်ႈၵုမ်းၵမ်ႁိူဝ်းဝႃႈသင် ပိူၼ်ႈၵေႃႈမီးလွင်ႈလူင်ႉလႅၼ်ႇၼႂ်းတွၼ်ႈၼႆႉယူႇယဝ်ႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၽေးၵိုင်ႉၵၢင်ႉဢၼ်ဝႃႈၼႆႉ သင်ထုၵ်ႇမၼ်းၵေႃႈ သမ်ႉၸၢင်ႈပဵၼ်ယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈလီၾၢင်ႉၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆၶႃႈၼႃႇ ဢၼ်တီႈႁဝ်းၶႃႈႁဵၼ်းႁူႉလႆႈထႅင်ႈဢၼ်ၼိုင်ႈၼႆႉ ၸိူင်ႉႁိုဝ်ၼႆ ပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ပေႃးဝႃႈပဵၼ်ၵူၼ်းတီႈဢၼ်ပိူၼ်ႈတိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇတႄႉၵေႃႈၼႆ တၢင်းၾၢႆႇၽူႈႁူႉၶဝ် ပိူၼ်ႈၵေႃႈပၼ်ၾၢင်ႉယူႇၶႃႈၼေႃႈ ႁႂ်ႈငိူင်ႉလွင်ႈၵႂႃႇဢႅဝ်ႇၼမ်ႉတူၵ်း ၼမ်ႉႁွင်ႈ ၼမ်ႉၵႄး ပႃးၸဵမ်ၼႂ်းပၢင်လၢႆႇလႄႈၸိူဝ်းၼႆႉ ယွၼ်ႉဝႃႈမၼ်းပဵၼ်ၶၢဝ်းၾူၼ်ၼႃႇၼေႃႈ။ မၢင်တီႈမၢင်တွၼ်ႈၼႆႉ မၼ်းၵေႃႈႁႂ်ႈမီးလူမ်းလႅင်ႉလူင်ပႃး မိူၼ်ၸိူင်ႉၼႂ်းသမုတ်ႉတရႃႇၼႆႉ မၢင်တီႈမၢင်တွၼ်ႈၼႆႉ မၼ်းၵေႃႈမီးလုၵ်ႈလူမ်းလႅင်ႉလူင် ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈဝဵင်းၵူတ်ႉၶၢႆဢိတ်းၼိုင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယွၼ်ႉၶေႃႈပူင်ၵူၼ်းလူင်တၢင်းၼိူဝ်ၼႆႉသေၵေႃႈ သိုၵ်းၶႄႇၵူဝ်းၵၢင်ႉၶႃႈ ၶဝ်ႈတိုၵ်းယႃႉပႅတ်ႈၵဵတ်ႉလၢၼ်ႇၵူတ်ႇထတ်းသိုၵ်းၶၢင် ဢၼ်မီးတီႈဝၢၼ်ႈမေႃႇႁၢၼ် ၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇလႄႈ သွင်ၾၢႆႇၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆၶႃႈ။ လိူဝ်သေၼၼ်ႉ သိုၵ်းၵူဝ်းၵၢင်ႉယင်းႁူမ်ႈၵၼ်ပေႃႉထုပ်ႉပႃးလုၵ်ႈသိုၵ်းၶၢင် တီႈလၢၼ်ႇၼၼ်ႉ ထိုင်တီႈမၢတ်ႇၸဵပ်း ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 ၼၼ်ႉ သိုၵ်းၶၢင်ဢဝ်ဢဵၼ်ႁႅင်းတင်းၼမ် ၶဝ်ႈယႃႉပႅတ်ႈၵဵတ်ႉလၢၼ်ႇၵူတ်ႇထတ်းသိုၵ်းၶၢင် ဢၼ်ပၵ်းဝႆႉယူႇတီႈဝၢၼ်ႈမေႃႇႁၢၼ် ႁိုင်ၶၢဝ်းတၢင်း 10 ပီပၢႆၼၼ်ႉ ႁဵတ်းၸိူင်ႉၼႆၶႃႈ။ သၢႆၶၢဝ်ႇၵူတ်ႉၶၢႆၵေႃႉၼိုင်ႈလၢတ်ႈဝႃႈ ၾၢႆႇသိုၵ်းၵူဝ်းၵၢင်ႉၽိတ်းဢေႃႈ ဢဝ်ဢဵၼ်ႁႅင်းတင်းၼမ်ၶဝ်ႈမႃးယႃႉပႅတ်ႈ လၢၼ်ႇသိုၵ်းၶၢင် ဢၼ်ပၵ်းသဝ်းမႃး 10 ပီပၢႆၼၼ်ႉသေ ပေႃႉႁႅမ်ၶိုတ်းလႃႇၵူၼ်းသိုၵ်းထႅင်ႈ။ ပေႃးၾၢႆႇသိုၵ်းၶၢင်ဢမ်ႇမေႃၵႄႈၶႆတႄႉ သွင်ၾၢႆႇၼႆႉ ၸၢင်ႈပဵၼ်ပၢင်တိုၵ်းၵၼ်မႃး။ ၵူၼ်းပိုၼ်ႉတီႈဢွၼ်ၵၼ်မႆႈၸႂ်ၵၼ်ယူႇဢေႃႈ။ ၽိူဝ်ႇၶဝ်ပဵၼ်ပၼ်ႁႃၵၼ်ယဝ်ႉၼႆ ၵူၼ်းၵႂႃႇၵူၼ်းမႃးၼိူဝ်ဝဵင်းၵေႃႈဢေႇမၢင် ႁဵတ်းၸိူင်ႉၼႆၶႃႈ။ လၢၼ်ႇၵူတ်ႇထတ်းမေႃႇႁၢၼ်ၼႆႉ မီးၼိူဝ်သဵၼ်ႈတၢင်းၵူတ်ႉၶၢႆ တႃႈမိူင်းငႅၼ်း ပၵ်းဝႆႉယူႇတီႈဝၢၼ်ႈမေႃႇႁၢၼ် ပဵၼ်ၵဵတ်ႉလၢၼ်ႇတပ်ႉၵွင် 2 တပ်ႉမႁႃ 10 ၶွင်သိုၵ်းၶၢင်သေ လၢၼ်ႇၼႆႉပၵ်းမႃးၶၢဝ်းတၢင်း 10 ပီပၢႆယဝ်ႉ။ ၼင်ႇၼႂ်းငဝ်းႁၢင်ႈတူင်ႉ ဢၼ်သွင်ၾၢႆႇၽိတ်းထဵင်ၵၼ် ၸွတ်ႇၽႄႈယူႇၼိူဝ်ဢွၼ်ႊလၢႆႊၼၼ်ႉတႄႉၵေႃႈၼႆ ၵႅမ်ၽူႈၵွၼ်းတပ်ႉသိုၵ်းၵူဝ်းၵၢင်ႉၵေႃႉၼိုင်ႈလၢတ်ႈဝႃႈ ပဵၼ်ၶေႃႈသင်ႇၵူၼ်းလူင်ပၢၼ်ၼိူဝ်ၼႆယဝ်ႉၶႃႈ။ ၵူၼ်းပိုၼ်ႉတီႈသိုပ်ႇလၢတ်ႈထႅင်ႈဝႃႈ ၾၢႆႇၵူဝ်းၵၢင်ႉဝႃႈ ၶၢင်ၵဵပ်းၶွၼ်ႇၵႃးၶဝ်လႄႈ လႆႈၶဝ်ႈယႃႉပႅတ်ႈလၢၼ်ႇၶဝ်ၼႆဢေႃႈ။ ၾၢႆႇၶၢင်ၵေႃႈသမ်ႉၶိုၼ်းဝႃႈ ယွၼ်ႉၶေႃႈသင်ႇတၢင်းၼိူဝ်လႄႈၵဵပ်း။ ၾၢႆႇၶၢင်ၶိုၼ်းဝႃႈ တေႃႈၶဝ်ၵဵပ်းႁဝ်း ၵႂႃႇၵဵပ်း ၵႂႃႇၵေႃႈၵဵပ်း မႃးၵေႃႈၵဵပ်းၼႆဢေႃႈ။ ဢၼ်မႃးယႃႉၵဵတ်ႉသိုၵ်းၶၢင်ၼႆႉၵေႃႈ ၵူဝ်းၵၢင်ႉဝႃႈပဵၼ်ၶေႃႈသင်ႇပၢၼ်ၼိူဝ် ဝႃႈၸိူင်ႉၼႆ။ ဝၢႆးသွင်ၾၢႆႇထဵင်ၽိတ်းၵၼ်ယဝ်ႉ တွၼ်ႈၵၢင်ၶမ်ႈၼၼ်ႉ လႆႈႁူႉဝႃႈ ၽူႈမီးပုၼ်ႈၽွၼ်းသွင်ၾၢႆႇ ႁူပ်ႉထူပ်းငူပ်ႉငီႉၵၼ်ဝႃႈၼႆသေတႃႉ လႆႈၸႂ်ၶေႃႈတူၵ်းလူင်းၵၼ်ၸိူင်ႉႁိုဝ်တႄႉၵေႃႈ ဢမ်ႇလႆႈႁူႉၸွမ်း။ သိုၵ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇ သိုၵ်းၶၢင် KIA၊ သိုၵ်းတဢၢင်း TNLA၊ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းတႆး SSPP ၸိူဝ်းၼႆႉ ၵႆႉၵႆႉမီးပၼ်ႁႃၼႃႈတီႈသွၼ်ႉၵၼ်ၶိူဝ်းယႂ်းသေ ၵႆႉလႆႈငူပ်ႉငီႉၵၼ်ယူႇၶိုၵ်ႉၶိုၵ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈၼေႃႈ ဢၵျွင်းဝႃႈ တၢင်းပွတ်းတွၼ်ႈၵူတ်ႉၶၢႆၼႆႉ ပီႈၼွင်ႉသိုၵ်းၶၢင်ၶဝ်ၵေႃႈ မီးဝႆႉယူႇၶႃႈၼၼ်ႉၼေႃႈ တၢင်းပွတ်းတွၼ်ႈၼၼ်ႉၼေႃႈ။ တေလႆႈဝႃႈ ၼႂ်းမိူင်းတႆးပွတ်းႁွင်ႇ မၢင်တီႈမၢင်တွၼ်ႈၼႆႉ မီးဝႆႉသိုၵ်းလၢႆလၢႆၸၢဝ်းၶိူဝ်းယူႇဝႆႉ ႁဵတ်းၼႆၼေႃႈ ၸွင်ႇမႅၼ်ႈၶႃႈ။ ပေႃးၼၼ်ၼႆ ၵူၼ်းမိူင်းဢၼ်လႆႈပၼ်ၶွၼ်ႇသမ်ႉႁိုဝ်ၶႃႈၼႆႉ လႆႈပၼ်လၢႆမူႇလၢႆၸုမ်းၸိူင်ႉၼႆၶႃႈၼေႃႈ။ လွင်ႈၼႆႉ ပီႈၼွင်ႉႁဝ်းၶဝ် သင်ဝႃႈတူဝ်တၼ်းၼႆၶႃႈၼေႃႈ ဢုပ်ႇဢူဝ်းသျႄးၼႄၵၼ်လႆႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။